မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင်ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ၵျူႇလၢႆႇ ပီၶရိတ်ႉ 2011 ပီတႆး 2105 ၼီႈ လိူၼ် 8 မႂ်ႇ 1 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၸၢႆးဢီႇၽူင်းၶႃႈ ဝူင်ႈၼႆႉမီးၶၢဝ်ႇသင်လၢႆလၢႆၼေႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၵေႃႈ ၾႆးမႆႈၵၢတ်ႇမၢႆ 1 ဝဵင်းမူႇၸေႊ ထႅင်ႈၶၢဝ်ႇႁၢမ်ႈမၢၵ်ႇတႅၵ်ႇၶိူဝ်းယႂ်း လၢႆတီႈလၢႆဝဵင်း သိုၵ်းမၢၼ်ႈတီႉဝႆႉတႆးသၢမ်ၵေႃႉ ၼႄဝႃႈပဵၼ်ၼမ်ႉမိုဝ်းၶဝ်။ သိုၵ်းတႆးၽၵ်းပႅမ်းၶဝ်ႈဝဵင်း ၾၼ်းတၢႆၽူႈမီးၸၼ်ႉသိုၵ်းမၢၼ်ႈတပ်ႉမိူင်းၼွင်။ ၵူၼ်းတႆးလုၵ်ႈလဵင်ႉႁၢၼ်ႉၶဝ်ႈသွႆး ၵဵပ်းလႆႈငိုၼ်းၸမ်သႅၼ်ဝၢတ်ႇ မွပ်ႈပၼ်ၸဝ်ႈၶွင်ငိုၼ်းၶိုၼ်းလႄႈ လႆႈႁပ်ႉဝႂ်ယုၵ်ႉယွင်ႈၽူႈလီ ၸဵမ်ၸိူဝ်းၼႆႉဢေႃႈ။ ၼၢင်းယႂ်ႇႁွမ် တႄႇၶၢဝ်ႇသိုၵ်းတႆးၾၼ်းပူဝ်ႇမၢၼ်ႈ ပွတ်းမိူင်းၼွင် ဢွၼ်တၢင်းၶႃႈလႄႈ။ ဢေႃႈၶႃႈ ဝၼ်းထီႉ 25 ယၢမ်းႁူဝ်ၶမ်ႈ တပ်ႉသိုၵ်းၸိုင်ႈတႆး SSPP/SSA သိုၵ်းႁၢၼ်ၸၢႆးဢၢႆႈလႃႉ တပ်ႉၽႄ 2 တပ်ႉၵွင် 801 တပ်ႉၸုမ်း 72 ၼုင်ႈၶူဝ်းၵူၼ်းႁိူၼ်း ၽၵ်းပႅမ်းပႃးၽႃႉ ၶဝ်ႈဝဵင်းမိူင်းၼွင် ၵႂႃႇၾၼ်းပူဝ်ႇမၢၼ်ႈ ၵေႃႉၵႆႉၵဝ်းလႅၼ် ဢဝ်ၵိၼ်ၶွင်လၢႆၵူၼ်းမိူင်း ၵႆႉထဵတ်ႈထၢမ်ပပ်ႉမႅပ်ႉၵူၼ်းဝၢၼ်ႈၼွၵ်ႈၼႃးပၢင်ႇ ၼႄပဵၼ်ၵူၼ်းထိူၼ်ႇသေ ၵႆႉပေႃႉထူတ်ႉၽတ်ႉၵႅမ်ႇ။ သိုၵ်းႁၢၼ်ၸၢႆးလႃႉ ၾၼ်းပူဝ်ႇသိုၵ်းမၢၼ်ႈ ၶလယ 286 မိူင်းၼွင် ႁိမ်းဝတ်ႉၵျွင်းမင်ႇၵလႃႇယၢၼ်ႇဢွင်ႇ သဵၼ်ႈတၢင်းဢွၵ်ႇၵႂႃႇၸူးမိူင်းသူႈ ႁိမ်ဢဝ်လႆႈၵွင်ႈပွတ်းပူဝ်ႇမၢၼ်ႈၼၼ်ႉသေ ယိုဝ်းသႂ်ႇသွင်ၵမ်း တၢႆထင်တီႈ။ သိုၵ်းႁၢၼ်ၸၢႆးဢၢႆႈလႃႉ လႆႈၵွင်ႈပွတ်းလဝ်းၼၼ်ႉ ၼႂ်းမႅၵ်ႉၵွင်ႈၵိုတ်းမၢၵ်ႇ 12 လုၵ်ႈ ၽူႈၵွၼ်းတပ်ႉၸဝ်ႈၼိုင်ႈ လၢတ်ႈၼႄၼင်ႇၼႆ။ ဝၼ်းထီႉ 28 ယၢမ်းၵၢင်ၼႂ်ပူၼ်ႉမႃး ၾႆးမႆႈၵၢတ်ႇလူင်မၢႆ 1 ဝဵင်းမူႇၸေႊ ႁဵတ်းႁႂ်ႈႁၢၼ်ႉၵႃႉၼႂ်းၵၢတ်ႇ လူႉသုမ်းတင်းၼမ်။ လူတ်ႉႁူတ်းၾႆးၼႂ်းဝဵင်းမူႇၸေႊ သၢမ်သီႇလမ်း ၵႂႃႇႁူတ်းႁိုင်မွၵ်ႈ 1 ၸူဝ်ႈမူင်း ၾႆးၸင်ႇမွတ်ႇ။ ဢၼ်ၾႆးမႆႈမူတ်းမီးသွင်ႁွင်ႈ မၢင်ႁွင်ႈၵေႃႈမႆႈပႃးၽွင်ႈ ဢမ်ႇပေႃးသုမ်းၼမ်။ ၸိူဝ်းလူႉသုမ်းၼမ်ပဵၼ်ႁၢၼ်ႉၶၢႆၶိူင်ႈႁိူၼ်း ၾိူဝ်ႇၼီႇၶျႃႇ တင်းႁၢၼ်ႉၶၢႆၽႃႈႁူမ်ႇၶူဝ်းၼွၼ်း။ ၶူဝ်းၶွင်ဢၼ်လူႉသုမ်းၵမ်ႈၼမ်ပဵၼ်ၶူဝ်းၶွင်မိူင်းထႆး။ ၵူၼ်းမူႇၸေႊၵေႃႉၼိုင်ႈလၢတ်ႈၼႄဝႃႈ ႁၢၼ်ႉၶၢႆၽႃႈ လႆႈထုၵ်ႇၾႆးမႆႈသဵင်ႈ ၵႃႈၶၼ်ဢမ်ႇယွမ်း 50 သႅၼ်။ ႁၢၼ်ႉႁိမ်းႁွမ်းတႄႉ ၵွပ်ႈတၼ်းၶၢႆႉၶူဝ်းဢွၵ်ႇလႄႈ ဢမ်ႇတၼ်းမႆႈမူတ်း။ ၵမ်ႈၽွင်ႈၵေႃႈဝႃႈ ၾႆးၾႃႉသျွတ်ႉမႆႈ ဝႃႈၼႆသေတႃႉ ၵူၼ်းဝၢၼ်ႈမူႇၸေႊၵမ်ႈၼမ် ထၢင်ႇထိူမ်ဝႃႈ လႅပ်ႈမီးၵူၼ်းလၵ်ႉလွမ်ၸုတ်ႇၽဝ်။ ၵူၼ်းပႂ်ႉၵၢတ်ႇၵေႃႈ ပဵၼ်ပလိၵ်ႈမၢၼ်ႈၵူၺ်း ၵွပ်ႈပဵၼ်ၽွင်းပိူၼ်ႈတေပိုတ်ႇႁၢၼ်ႉပိုတ်ႇသႅင်ႇ ၼႂ်းၵၢတ်ႇလႄႈ ဢမ်ႇတၼ်းမႆႈၼမ်။ သင်ပဵၼ်ၵၢင်ၶိုၼ်းတႄႉ ၸၢင်ႈၵွႆတင်းၵၢတ်ႇလူးၵွၼ်ႇ ဝႃႈၼႆ။ လိူဝ်ၼႆႉ ဝၼ်းထီႉ 23 မၢၵ်ႇတႅၵ်ႇ ၾၢႆႇဢွၵ်ႇႁူင်းႁဵၼ်းၸၼ်ႉသုင်တၢင်ႉယၢၼ်း ၼိုင်ႈလုၵ်ႈ၊ ၾၢႆႇႁွင်ႇဝတ်ႉၵျွင်းမဵဝ်းမႃႉ ၼိုင်ႈလုၵ်ႈ၊ ႁိမ်းၶျႄႇရီႇသတူဝ်း ၼိုင်ႈလုၵ်ႈ၊ ႁိမ်းႁၢၼ်ႉၶၢႆပူႇၵၢင်ဝဵင်း ၼိုင်ႈလုၵ်ႈ၊ ၼႂ်းၼမ်ႉႁွင်ႈႁိမ်းတၢင်း ၼိုင်ႈလုၵ်ႈ၊ ၼႃႈလုမ်းၵဝ်ႇ ၾၢႆႇၸွပ်ႇၶၢဝ်ႇ MES ၼိုင်ႈလုၵ်ႈ။ ဝၼ်းထီႉ 22 တႅၵ်ႇႁိမ်းၶူဝ်လဵၵ်းၼမ်ႉႁွင်ႇ တၢင်းၶဝ်ႈဝဵင်းထႅင်ႈသွင်လုၵ်ႈ။ ၵူၼ်းတၢင်ႉယၢၼ်းၵေႃႉၼိုင်ႈလၢတ်ႈဝႃႈ တိူဝ်ႉၺႃးႁိူၼ်းၵူၼ်းဝၢၼ်ႈၵွႆၵမ်ႈၽွင်ႈ၊ လွင်ႈတၢႆလွင်ႈမၢတ်ႇတႄႉဢမ်ႇမီး။ သိုၵ်းမၢၼ်ႈမၢပ်ႇၼႄဝႃႈပဵၼ်သိုၵ်းတႆးၼႆသေ ၸီႉသင်ႇပျီႇတူႉၸိတ်ႉ တူင်ႉတိုၼ်ႇဢဝ်ႁူမ်ႇလူမ်ႈ ထဝ်ႇၶိုၼ်ႈထဝ်ႇလွင်ႈၼႅၼ်ႈၼႃ။ ၵူၼ်းဝၢၼ်ႈၼႂ်းၶူးၼႂ်းဝဵင်းၵမ်ႈၼမ် ထၢင်ႇထိူမ်ဝႃႈပဵၼ်သိုၵ်းမၢၼ်ႈ ဝၢင်းၽႅၼ်ႁဵတ်းၵူၺ်း။ သိုၵ်းတႆးဝႃႈ ပေႃးပဵၼ်ႁဝ်းႁဵတ်းတႄႉ ႁဝ်းၵႂႃႇမၢင်တီႈတပ်ႉမၢၼ်ႈ ႁႂ်ႈပေႃးမီးၵူၼ်းတၢႆၵူၼ်းမၢတ်ႇၵႂႃႇ ဝႃႈၼႆ။ ၼင်ႇႁိုဝ်မၢၵ်ႇတေဢမ်ႇတိူဝ်ႉၵူၼ်းၼၼ်ႉ ဢဝ်ဝႆႉၼႂ်းႁွင်ႈၵေႃႈမီး၊ မၢင်တီႈမိူၼ်မၢၵ်ႇဝိုတ်ႉၵေႃႈမီး ဝႃႈၼႆ။ ၽွင်းမၢၵ်ႇတႅၵ်ႇဝဵင်းတၢင်ႉယၢၼ်းၼၼ်ႉ တီႈဝဵင်းလိူဝ်ႇပၢင်ဢူႈ ၼေႇပျီႇတေႃႇ ၸုမ်းသိုၵ်းမၢၼ်ႈၵေႃႈတႅၵ်ႇ၊ တီႈပၢင်ဢူႈ တီႈလဵဝ်မၢတ်ႇသၢမ်ၵေႃႉ။ ၾၢႆႇသိုၵ်းမၢၼ်ႈတႄႉ ၸီႉၼႄဝႃႈ တီႉလႆႈတႆးသၢမ်ၵေႃႉ ၸိူဝ်းၵႂႃႇဝၢင်းၽႅၼ်ၵၢၼ်ပွႆႇမၢၵ်ႇ ဝႃႈၼႆ။ လိူၼ်မေႇပူၼ်ႉမႃး မွၵ်ႈဝၼ်းထီႉ 14 မၢၵ်ႇတႅၵ်ႇတီႈၵဵတ်ႉတၢင်ႉယၢၼ်း ၾၢႆႇဢွၵ်ႇဝဵင်း ႁိမ်းပႃႇႁဵဝ်ႈၸဝ်ႈလွႆႁၢင်း ႁိမ်းဝၢင်းမၢၵ်ႇၵွပ်ႉ ပလိၵ်ႈပႂ်ႉၵဵတ်ႉ ၾၢႆႇယႃႈမဝ်းၵမ် မၢတ်ႇၸဵပ်းတီႈၼႃႈလႄႈတိၼ်။ ဢိင်ၼိူဝ်မၢၵ်ႇတႅၵ်ႇတီႈဝဵင်းလိူဝ်ႇ ပၢင်ဢူႈ မႄႈမဵဝ်ႉ တင်းငဝ်ႈငုၼ်း ၼေႇပျီႇတေႃႇ ၸုမ်းသိုၵ်းမၢၼ်ႈ ၾၢႆႇသိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၵူၼ်းတႆးသၢမ်ၵေႃႉ ၸႂ်ႉႁႅင်းငိုၼ်းမွၵ်ႈပၢၵ်ႇသႅၼ် ၽႅၼ်ၵၢၼ်ပွႆႇမၢၵ်ႇယႃႉမိူင်း ၵူၺ်းၵႃႈပဵၼ်တႆးၸုမ်းလႂ်ၼႆ သမ်ႉဢမ်ႇလၢတ်ႈပႃး။ ဝၼ်းထီႉ 26 ပူၼ်ႉမႃး ပဵၼ်ဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉ။ တပ်ႉသိုၵ်းမိူင်းဝႃႉ ၽွမ်ႉႁူမ်ႈ UWSA ၸတ်းပၢင်ၽဝ်ယႃႈမဝ်းၵမ် ၼႂ်းၼႃႈလိၼ်ဝႃႉ တီႈယွင်တိၼ်း ၾၢႆႇႁွင်ႇငဝ်ႈငုၼ်းပၢင်သၢင်း 18 ၵီႇလူဝ်ႇ လၢႆလၢႆၸုမ်း ၵႂႃႇၶဝ်ႈႁူမ်ႈပၢင်ၽဝ်ယႃႈ။ ၸဝ်ႈၼႃႈတီႈၶႄႇပွတ်းမိူင်းလႅမ် ၶဝ်ႈႁူမ်ႈသီႇႁႃႈၵေႃႉ။ ၸုမ်းမိူင်းလႃး NDAA ESS ၵႅမ်ႁူဝ်ပဝ်ႈ ၸဝ်ႈသၢင်ႇလူႇ တင်းၽူႈၼမ်းၼႂ်း ၸဝ်ႈသႅင်လႃး ဢိၵ်ႇလုၵ်ႈၼွင်ႉၸုမ်းၸိူဝ်းၶဝ်ႈႁူမ်ႈ 20-30 ၵေႃႉ။ တပ်ႉသိုၵ်းၸိုင်ႈတႆး SSPP/SSA ၸဝ်ႈၶိူဝ်းတႆး ၵႅမ်ၽူႈၼမ်းၼႂ်းပႃႇတီႇထီႉၼိုင်ႈ တင်းၸဝ်ႈသိုၵ်းၶမ်းတီႇ ဢွၼ်ႁူဝ်ၵႂႃႇၶဝ်ႈႁူမ်ႈ ႁႃႈႁူၵ်းၵေႃႉၼင်ႇၵဝ်ႇ။ ၸဝ်ႈႁိူၼ်း UWSA ႁူဝ်ပဝ်ႈလူင် ပဝ်ႇယူႇသႅင် ၵေႃႈၶဝ်ႈႁူမ်ႈ။ ၵူၼ်းၶဝ်ႈႁူမ်ႈပၢင်ပွႆးၸုတ်ႇၽဝ်ယႃႈ တီႈမိူင်းဝႃႉၵမ်းၼႆႉ ဢမ်ႇယွမ်း 1400 ဝႃႈၼႆ။ ၵႅမ်ႁူဝ်ပဝ်ႈပႃႇတီႇမိူင်းဝႃႉ ၽွမ်ႉႁူမ်ႈ UWSP သျၢဝ်းမိင်ႇလႅင် မွၵ်ႇလၢတ်ႈဝႃႈ ယႃႈမဝ်းၵမ်တင်းသဵင်ႈ ပဵၼ်ၸိူဝ်းတီႉၺွပ်းလႆႈ ၼႂ်းပီ 2010-2011 ဢၼ်လုၵ်ႉၾၢႆႇၼွၵ်ႈမိူင်းဝႃႉၶဝ်ႈမႃး။ မိူဝ်ႈပီၵၢႆ တီႉလႆႈၵူၼ်းၵႃႉ တင်းယႃႈၶၢဝ် ယႃႈလမ် ပႃးၸဵမ်ၶိူင်ႈလိပ်ႉၶေႇမီႇ ၼမ်ႉယႃ ၸိူဝ်းၼႆႉ မွၵ်ႈ 10 မေႃႈၶၢင်ပၢႆ။ ပေႃးၼပ်ႉသွၼ်ႇငိုၼ်းတေႃႇလႃႇဢမေႇရိၵႃႇ တူၵ်းၼပ်ႉႁူဝ်လၢၼ်ႉ။ ၵူၼ်းပၢင်သၢင်းၵေႃႉၼိုင်ႈၵေႃႈလၢတ်ႈဝႃႈ ယႃႈမဝ်းၵမ်ၸိူဝ်းၽဝ်ၵႂႃႇၼၼ်ႉပဵၼ် မေႃႇၾိၼ်း၊ ၽွင်ၶၢဝ်၊ ႁီႇရူဝ်ႇဢိၼ်း၊ ယႃႈမႃႉ၊ ယႃႈဢၢႆႉသ်၊ ယႃႈဢီး၊ သမ်ႉၶိူင်ႈၶေႇမီႇ ပႃးတင်းယႃႈၵႄႈဝတ်း ယႃႈၵႄႈဢႆ သူႇတူဝ်ႇဢႅၾီႇတရိၼ်း ဢၼ်ၸႂ်ႉႁဵတ်းယႃႈမႃႉတင်းၼမ်။ ၼမ်ႉၼၵ်းတေမီးမွၵ်ႈ 2 တၼ်ႇ တင်းၼမ်မီးတႃႇပုင်းပေႇပႃႇ 500 ပၢႆ ၵႃႈၶၼ်ဢမ်ႇယွမ်းမွၵ်ႈ 30 လၢၼ်ႉယႂၼ်။ ဝၼ်းထီႉ 23 ယၢမ်းၵၢင်ဝၼ်းတဵင်ႈ ၸၢႆးထဵၼ်း ႁွင်ႉၸၢႆးပိူဝ်ႉ ဢႃႇယု 22 ႁႅင်းၵၢၼ်တႆးယၢၼ်မိူင်း ၵူၼ်းတမ်းဝၢၼ်ႈၶဝ်ႈသွႆး ႁၢၼ်ႉၵူၺ်ႈတဵဝ်ၶမ်းဝၢၼ် ႁိမ်းၵၢတ်ႇလူင်ၵဵင်းမႂ်ႇ ၵဵပ်းလႆႈငိုၼ်းထႆး ၸမ်သႅၼ်ဝၢတ်ႇသေတႃႉ ဢမ်ႇဢဝ်လၢႆးၶူဝ်းၶွင်ပိူၼ်ႈ သူင်ႇပၼ်ၸဝ်ႈၶွင်လၢၼ်ႉ ဢဝ်မႅင်ႇၸဝ်ႈၶွင်ငိုၼ်းၶိုၼ်း။ ဝၼ်းထီႉ 24 ၸဝ်ႈၶွင်ငိုၼ်း မွၵ်ႇႁွင်ႉၽူႈၵွၼ်းၸႄႈဝဵင်းၵဵင်းမႂ်ႇ ႁွတ်ႈၽႅဝ်ႁၢၼ်ႉၶဝ်ႈသွႆးသေ ယွင်ႈယေႃးၼမ်ႉၸႂ် တွၼ်ႈပၼ်ငိုၼ်း 5000 ဝၢတ်ႇ။ ၽူႈၵွၼ်းၸႄႈဝဵင်းၵဵင်းမႂ်ႇၵေႃႈ မွၵ်ႇလၢတ်ႈဝႃႈ ၵူၼ်းတႆးယၢၼ်မိူင်းၵေႃႈလီ ၵူၼ်းထႆးၵေႃႈလီ ထုၵ်ႇလႆႈယိူင်ႈ ၵူၼ်းမီးၸႂ်လီၸႂ်မျၢတ်ႈ မိူၼ်ၸၢႆးထဵၼ်းဝႃႈၼႆသေ မွပ်ႈပၼ်ဝႂ်ယုၵ်ႉယွင်ႈ ၵူၼ်းမီးၼမ်ႉၸႂ်လီ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။